ထိုင်ၼၢၵ်ႈ ဢဝ်ႁိူဝ်ႇ ပေႃႈယမ် ၺၢၼ်ႇၽၢႆႇႁဵတ်း ၵမ်းၼိုင်ႈ ပေႃႈယဝ်ႉ။ ၺၢၼ်ႇလီဢမ်ႇၽၢၼ် ၵၢၼ်လီဢမ်ႇၵွတ်ႇ၊ ၺၢၼ်ႇထိုင်သွၼ်လိုၼ်းပၢႆ ၺၢၼ်ႇၽၢႆႇသွၼ်ဝၼ်းၼိုင်ႈ။ ၺၢမ်ႉတေႃႇၺၢမ်ႉ သၢၼ်ၸမ်ႉၸမ်ႉ ၸူးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ ထွတ်ႈထိုင်ပၢႆသေလႄႈ မၵ်ႉႁူဝ်ၸႂ် ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်လႆႈ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်းပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၸွမ်း မီးတၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ ၽၢတ်ႇၵၼ်ၼႆ ၽူႈမၼ်းၵိၼ်ၸႂ် ယူႇငဝ်ႈၵေႃႉလဵဝ်။ မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း တီႈဝၢင်းၶႂၢင်ပၼ်။ မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီယဵၼ်လႆႈယူႇ။ လွမ်လွမ်ယူႇဝူၼ်ႉၶိုၼ်း ၶိုတ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ။ ၶၢဝ်းယၢမ်းႁၵ်ႉၼႆႉ ဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ၺႃးဝၼ်းၽိတ်ႈၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းသဵင်ၶွင်မွင်းပီႈၼွင်ႉတႆးႁဝ်းၶႃႈသေလႄႈ လွင်ႈမူၼ်ႈထူၼ်ႈၸႂ်ပၼ်ၼမ်ႉၵႂၢမ်း ပုၵ်ႈတီႈၼိုင်ႈၶႃႈ။ ၽူႈၶဵၼ်ၽူႈလူင်ႉလႅၼ်ႇ ဢမတၶိူဝ်းတႆး တၢင်းတႅမ်ႈတၢင်းႁွင်ႇ ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈယိူၼ်ႉလႆႈယူႇ ပဵၼ်ၼင်ႇၼႆၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျၢတ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ၼႃႈတီႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 16 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 10 ၼင်ႇၼႆၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ ပွင်ႇဝႃႈ ဢမ်ႇဝႃႈ 10 မႂ်ႇ 10 လွင်ႈၵေႃႈယဝ်ႉ တေလႆႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပုၵ်ႉတႁူးလႄႈသွၵ်ႉ ပုၵ်ႉတႁူးလႄႈသွၵ်ႉၵျႃႇ သွၵ်ႉၵျႃႇလႄႈပုၵ်ႉတႁူး သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းပဵၼ်ယၢမ်း ဢွၼ်တၢင်းသုတ်း ႁူပ်ႉထူပ်းထိုၵ်ႇၺႃး ပုၵ်ႉတႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ ပေႃးပဵၼ်လိူၼ် 10 ၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ် 10 တေမူၼ်း ပဵၼ်လိူၼ် 10 မူၼ်းလႃႇဝီႇတဵင်ႇ ပွႆးသွမ်းတေႃႇလူင် ၼႂ်းဝၼ်းမိူဝ်ႈၽုၵ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 10 ၼၼ်ႉ ပဵၼ်လိူၼ်ၵူပ်ႉ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ ဢမ်ႇလႆႈလပ်း 14 ၶမ်ႈ ပဵၼ်ၼင်ႇၼႆၶႃႈ။ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပုၵ်ႉတႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼၼ်ႉ တေပဵၼ်လိူၼ် 10 လပ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယႃႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸႅင်ႈ တေလႆႈၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်တၢင်းလႅင်း ပၢင်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တၢင်းၵျိူဝ်းၸႃးပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း တေဢမ်ႇလႆႈမိူၵ်ႈလိူင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျိူဝ်းၸႃးႁဝ်းၶႃႈၼၼ်ႉ တေလႆႈလီသေဢွၼ်တွၼ်းသေၵဝ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉတႄႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၶႃႈ။ ဝၼ်းမိူဝ်ႈၼႆႉ တၢင်းတေဢမ်ႇလီ ၶိတ်းတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဝၼ်းမိူဝ်ႈၼႆႉ လီငိူင်ႉဝႄႈလွင်ႈၼႆႉဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်း ဝၼ်းမိူဝ်ႈၼႆႉ မၼ်းမူၺ်ႉလွင်ႈ ၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႈၺၢၵ်ႈၸၢင်ႈ ဝၼ်းမိူဝ်ႈၼႆႉၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး မိူဝ်ႈၼႆႉ ပၢႆပေႃးပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ဝၼ်းမိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ဢမ်ႇပႆႇလီတေၸႃႉႁဵတ်းႁၢင်ႈသၢင်ႈပွင်ၶႃႈ။ မိူဝ်ႈၼႆႉ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇ ပဵၼ်ဝၼ်းႁူဝ်ဢွၵ်ႇပႃး။ တႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းထိုင်ၶႃႈ။ ၼင်ႇႁိုဝ်တၢင်းမၢၵ်ႈမီးၸီးပွႆးယေးႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉ သူးတွင်းထိုင်တေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽႂ်ၸပ်းတဵၼ်းတႆႈလႆႈၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပူႇၵွၼ်းဢိူင်ႇ ပူႇၵွၼ်းၸႄႈတွၼ်ႈ ပေႃႈလဵင်ႉမႄႈလဵင်ႉ ဝႃႈၸႃႉၸိူဝ်းၼႆႉ ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႈၸႃႉ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ ၼႂ်းဝၼ်းမိူဝ်ႈၼႆႉၶႃႈ။ ဝၼ်းလီၼိမ်ပဵင်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ပဵၼ်ဝၼ်းလွတ်ႈလႅဝ်းပႃးထႅင်ႈ။ ပၢႆဢမ်ႇပေႃး တႃႇပုၼ်ႈပုၼ်ႈၽွၼ်း လွင်ႈၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်လမ်ႇဢဝ်ထူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၸဝ်ႈတီႈၸဝ်ႈတၢင်း ၼႂ်းတိုၵ်းၼႂ်းလွၵ်ႇ ၼႂ်းႁႆႈၼႂ်းသူၼ်ပႃႇ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ၽွၼ်းလီ လွင်ႈၼႃႈၵၢၼ်တၢင်းႁႃၵိၼ်ႁႃယမ်ႉ တၢင်းၽုၵ်ႇတၢင်းသွမ်ႈၶွင်ႁဝ်း ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸဵမ်ဢၼ် လုၵ်ႈဢွၼ်ႇ မၢဝ်ႇသၢဝ် ၽူႈယႂ်ႇၵူၼ်းလူင် ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉ တႃႇပုၼ်ႈပုၼ်ႈၽွၼ်း လႆႈပၼ်မႃး ၶူပ်ႉၶွပ်ႈလွပ်ႈထိုင်ထႅင်ႈ ၼႂ်းလိူၼ် 10 မူၼ်း တေမူၼ်းၼႂ်းဝၼ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈ။ လိူၼ် 10 မူၼ်း တဵမ်ႁူၺ်ႇ တေပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းဢင်ႇၵႃႇ တီႈ 17 ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈတေလႄႇၵၼ် ဢၢပ်ႇမႄႈၼမ်ႉပီ ၼမ်ႉၵႄး ၼမ်ႉႁွင်ႈ တီႈမၼ်းလႆ တီႈမၼ်းမူတ်း တီႈမၼ်းသႂ် ပိူၼ်ႈၵေႃႈတေဢၢပ်ႇၼမ်ႉၵႄး ၸွမ်းၼမ်ႉတႃၵၼ် ပဵၼ်ၼင်ႇၼႆၶႃႈ။ မိူဝ်ႈလိူၼ်လႆႈထွင်ႇလူင်းၼႂ်းၵႄးၼမ်ႉမႄႈၼမ်ႉယဝ်ႉ။ ၵူၺ်းၼႃႇဝႃႈ ပေႃးႁဝ်းၶႃႈယူႇၼႂ်းႁူဝ်ႉၼႂ်းဝဵင်း ႁိူၼ်းဢုတ်ႇႁိူၼ်းတႅၵ်ႈ ဢမ်ႇလႆႈယူႇၸမ်ၵႄးၼမ်ႉ မၼ်းမီးတၢင်းလွတ်ႈလႅဝ်း ၽေးၶဵၼ်ဢၼ်ႇတရၢႆႇၼမ်ၼႃႇ ပိူၼ်ႈၵေႃႈ ဢဝ်ၼမ်ႉမူတ်းၼမ်ႉသႂ်ၼႆႉၶႃႈ ဢဝ်သႂ်ႇၼႂ်းၼမ်ႉပုင်းၼမ်ႉၶွင် ၵွၵ်းငိုၼ်းၵွၵ်းၶမ်းသေလႄႈ ဢဝ်ဝႆႉတီႈၸၢၼ်းႁိူၼ်း။ ပေႃးလိူၼ်ထွင်ႇၺႃးယဝ်ႉၼႄႇ ထွင်ႇပိူင်ၺႃးယဝ်ႉၼႄႇ ပိူၼ်ႈၸင်ႇၵွႆႈဢဝ်ဢၢပ်ႇ ၼၼ်ႉၼေႃႈ။ ဢၼ်ၼႆႉၵေႃႈ ၼႂ်းပၢၼ်မိူဝ်ႈလဵဝ်ၼႆႉ တီႈပိူၼ်ႈႁဵတ်းၵၼ်ၼင်ႇၼႆ ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ တႃႇတီႈတေလႆႈဢၢပ်ႇၼမ်ႉသႅင်လိူၼ် လိူၼ် 10 မူၼ်းၼႂ်းဝႃႇ ၵူႈပီပီၶႃႈ။ ပီၼႆႉတေမူၼ်း ၼႂ်းဝၼ်းဢင်ႇၵႃႇ တီႈ 17 ၼႂ်းဝၼ်းမိူဝ်ႈၽုၵ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ ႁၢင်ႈႁႅၼ်းၵၼ်ဝၼ်းမိူဝ်ႈၼႆႉၼေႃႈ။ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၵူႈသမ်ႇၵူႈလွင်ႈ တီႈၵူၼ်းၼႂ်းမိူင်းၶူင်းၵၢင် မီးတၢင်းၼႃႇလူဝ်ႇ မီးတၢင်းဢလူဝ်ႇၵၼ် ၸိူဝ်းၸႃႉ ႁူပ်ႉထူပ်းၽေးၼမ်ႉၽေးၼႂ်းၵေႃႈယဝ်ႉ ၽေးပၢႆႈမၢၵ်ႇၵွင်ႈ မၢၵ်ႇပုမ် မၢၵ်ႇပွမ် ၵွင်ႈမွၵ်ႇမျေႃႇထႃႇ ၸိူဝ်းၸႃႉလႆႈပၢႆႈၽေး ၸိူဝ်းၸႃႉပဵၼ်ၶုၼ်ၵူၼ်းယွင်ႇ လိုပ်ႈၵူၼ်းၶိုၼ်ႈၶိုၼ်ႈလွင်ႈလွင်ႈ ၸႃႉၸိူဝ်းၼႆႉ ၸဝ်ႈသြႃႇႁဝ်းၶႃႈ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ပိူၼ်ႈတေဢဝ်ၵႂႃႇၸွႆႈထႅမ် ၸိူဝ်းၸႃႉပၢႆႈၽေးလႄႈ ၸိူဝ်းၸႃႉၺႃးၽေးၼမ်ႉ လုပ်ႇၼမ်ႉၼွင်ၵၼ်။ ပေႃးၸိူင်ႉၼင်ႇၼၼ် ႁၢင်ႈႁႅၼ်း ဢဝ်ၸႃႇဢႃႇႁႃႇရ ၵဵဝ်ႇလူၺ်ႈလွင်ႈၶွင်ႁႅင်ႈ သွမ်းၶဝ်ႈသွမ်းသၢၼ်ႁႅင်ႈၼေႃႈ ပဵၼ်ၵျႃႇသၢၼ် ပဵၼ်ၶဝ်ႈသွႆးဢေႃႇတေႃႇ ပဵၼ်ၶဝ်ႈသၢၼ် ပဵၼ်ၼမ်ႉၵိၼ်ၼမ်ႉသုင်ႇ ၸႃႉၸိူဝ်းၼႆႉၶႃႈ။ ၶဝ်ႈမုၼ်းၼမ်ႉၼူမ်း တႃႇလုၵ်ႈဢွၼ်ႇ ၸႃႉၸိူဝ်းၼႆႉၶႃႈ။ လုၵ်ႈဢွၼ်ႇၵေႃႈ မၼ်းၵေႃႈပဵၼ်ၵူၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸဝ်ႈသြႃႇၵေႃႈ တေလႆႈဢဝ်ၵႂႃႇၸွႆႈပၼ် ၵူၼ်းဝၢၼ်ႈၵူၼ်းမိူင်းထႅင်ႈ ႁဝ်းၵေႃႈလႆႈၵုသူဝ်ႇ ပဵၼ်သွင်သၢမ်တူပ်းပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလူႇတီႈၵၢၼ်တီႈၵျွင်း လွင်ႈသွမ်းၵေႃႈလႆႈၵုသူဝ်ႇယဝ်ႉ။ ၵုသူဝ်ႇဢၼ်ၼၼ်ႉ ၸဝ်ႈသြႃႇႁဝ်းၶႃႈ ၸဝ်ႈသၢင်ႇၸဝ်ႈၸၢင်း လႆႈဢဝ်သိုပ်ႇၵုသူဝ်ႇ တေႃႇၵုသူဝ်ႇပၼ်ႁဝ်းထႅင်ႈ။ ပေႃးၸိူင်ႉၼင်ႇၼၼ် ပွႆးလွင်ႈၶဝ်ႈသွမ်းသၢၼ် လိူၼ် 10 ၼႂ်းပီသႃႇသၼႃႇ 2567 ဝႃႇ ဝၼ်းမိူဝ်ႈၽုၵ်ႈ ယႃႇပေလိုမ်းၼေႃႈ။ ဢထိၵ်ႉထၢၼ်ႇ ႁႂ်ႈႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ဢမ်ႇဝႃႈတၢင်းယူႇလီမၢၵ်ႈမီး တၢင်းႁၵ်ႉတၢင်းပႅင်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႃႈၵၢၼ်ၼႃႈငၢၼ်း ၼႃႈႁိူၼ်းတႃယေး တၢင်းၽူဝ်တၢင်းမေး ဢၼ်ဝႃႈၼၼ်ႉ မီးယဝ်ႉ ႁႂ်ႈမီးထႅင်ႈ၊ လီယဝ်ႉ ႁႂ်ႈလီထႅင်ႈ၊ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ၊ ၵိၼ်ယႃႇပေလႆႈသဵင်ႈ ယူႇၵေႃႈ ယႃႇပေလႆႈသဵင်ႈ လူႇၵေႃႈ ယႃႇပေလႆႈသဵင်ႈ၊ သၢင်ႈတႃႇၼ ၸွႆႈထႅမ် ပူၼ်ႉဝၢၼ်ႈၵူၼ်းမိူင်းၵေႃႈ ယႃႇပေလႆႈမီးသဵင်ႈ ယႃႇပေလႆႈယုပ်ႈယွမ်း၊ ႁႂ်ႈတူဝ်း ႁႂ်ႈတွၼ်း ႁႂ်ႈမၢၵ်ႈမီး လီပဵၼ်ၵတ်းယဵၼ်ၵႂႃႇၼႃႈ။ ပႂ်ႉထႃႈ ႁူပ်ႉထူပ်းထိုင်ၺႃး ပုတ်ႉထၵေႃးတမၽြႃး ဢူင်ค์ၸဝ်ႈမႂ်ႇပႃးမႂ်ႇ တေၵျႂႃႇမႃးၼႆၵေႃႈ ႁႂ်ႈႁဝ်းၶႃႈ လႆႈပႂ်ႉထႃႈ ၵမ်ထွၵ်ႈသႃႇသၼႃႇ တေႃႇပေႃးလႆႈထိုင် 5000 ပီမိူင်းၵႂႃႇၼႃႈ။ ဢၼုမေႃးတၼႃႇ သႃႇထုဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပွႆးလွင်ႈၶဝ်ႈသွမ်းသၢၼ်ၵေႃႈ လိူမ် 10 ပွႆး သွမ်းတေႃႇ လၢဝ်ဝီႇတဵင်ႇ ၵေႃႈတေမိူဝ်ႈၽုၵ်ႈၼႆႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လၢဝ်ၵူႈႁူၺ်ႇႁူၺ်ႇ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပူၵ်းတေႃႇႁူးၵျႃႇ တေသွၵ်ႈၵျႃႇၸၼေႇ ယႃႇႁူႉၵေႃႈ ပူၵ်းတေႃႇႁူးၵၢင်ၶိုၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတိတ်ႉ ဝၼ်းၸၼ် ဝၼ်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသွၵ်ႈၵျႃႇ ဝၼ်းသုၵ်း ဝၼ်းၸၼေႇ ဝၼ်းသဝ် ၸႃႉၸိူဝ်းၼႆႉ ၸိုဝ်ႈလိူၼ်လၢဝ်ၵူႈႁူၺ်ႇႁူၺ်ႇ တေမႃးၸူႉတုမ်ပွင်လေႃးၵၼ် ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇၽႂ် တၢင်းၶတ်းၸႂ်ႁဝ်း ၼင်ႇႁိုဝ်တေၸဵဝ်းဢွင်ႇ ၼင်ႇႁိုဝ်သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈသႂ်ႇလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇတႆႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းလိူၼ် 10 မူၼ်း လၢဝ်ဝီႇတဵင်ႇ ယႃႇပေလႆႈၵၢတ်ႇလႆႈၵျႃႉ။ ၽႂ်လႆႈၵၢတ်ႇၵျႃႉ ဢမ်ႇလႆႈၵႂႃႇပုၵ်ႉၸေႃႇၽိတ်းပၢင်း ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႈမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ်ယဝ်ႉမႃးတႆႈ ဢူဝ်ႈလူဝ်း သေလၢႆတၢင်းတႅၼ်းၼႃႇ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈလႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉတေတႆႈၵၢင်ၼႂ် ၵၢင်ၶမ်ႈ တေၵႂႃႇၵျွင်း တေၵႂႃႇဝႆႈၽြႃး ပဵၼ်ၼင်ႇၼႆၶႃႈ တေၵႂႃႇလွတ်ႈထမ်ႇမသၵ်ႉၵျႃႇ ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ၸိူဝ်းၸႃႉ တေၵႂႃႇၵၢၼ်ၵႂႃႇၵျွင်းၵၢင်ၼႂ် ၵၢင်ၶမ်ႈတေတႆႈၵေႃႈ လႆႈလီၼႃႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ တေတႆႈၸုမ်ႇၽႂ်ၸုမ်ႇမၼ်းၵေႃႈလႆႈ တေတႆႈႁူမ်ႈႁွမ်းပွင်ၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈလႆႈ ပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ႁဝ်းၽူဝ်မေးဝၼ်းသၢၼ်ၶတ်းၵၼ် ပေႃးၸေးလေး ႁဝ်းၶႃႈတေတႆႈၵေႃႉၸုမ်ႇၸုမ်ႇ ပေႃႈမႄႈလုၵ်ႈ လုၵ်ႈဝၼ်းႁဝ်းသၢၼ်ၶတ်းၵၼ်ၶႃႈ ႁဝ်းၶႃႈတေတႆႈၵေႃႉၸုမ်ႇၸုမ်ႇ ဢဵၼ်ႁႅင်းႁဝ်းၶႃႈပဵၼ်လႆႈၶႃႈ ႁဝ်းပုၵ်ႉၸေႃႇတႆႈမႃးတၢင်းႁိုင်ႁဝ်းၶႃႈ ၵႃးၵေႃႈမီးယူႇလၢႆလမ်းၶႃႈ မီးယူႇသွင်လမ်းၶႃႈ ၶမ်းၵေႃႈမီးယူႇလၢႆၵျၢပ်ႈၶႃႈ ပိူၼ်ႈဢၢပ်ႈပၼ်ထႅင်ႈတၢင်းယူႇလီမၢၵ်ႈမီး ပေႃႈလဵင်ႉမႄႈလဵင်ႉႁဝ်းၵေႃႈ ႁဝ်းၶႃႈဢမ်ႇလႆႈသိုဝ်ႉၵိၼ်ၼႃႇၶႃႈ ၶဝ်ႈၽၵ်းယၢင်ႇၼႆ ပိူၼ်ႈမႅင်ႇဝႆႉပၼ်ၵူႈလိူၼ်လိူၼ်ၼႃႇၶႃႈ။ မွင်ပွၵ်ႈဢဝ်ပၼ်ပဵၼ်လိူၼ်သွင်ထူင်ၸၢၼ်း ပေႃးလႆႈၽႄပၼ်ပီႈပၼ်ၼွင်ႉထႅင်ႈ လႆႈၵုသူဝ်ႇထႅင်ႈ ၼၼ်ႉလူး ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇပိူၼ်ႈ ႁိူဝ်ႈႁိူင်းပိူင်းသႂ် ၵႂႃႇတၢင်းလႂ် ပိူၼ်ႈၵေႃႈမဵတ်ႉတႃႇဢေးလူ ႁူပ်ႉထူပ်းၺႃးပေႃႈလဵင်ႉမႄႈလဵင်ႉတီႈလီ ၼႃႈၵၢၼ်တီႈလီထႅင်ႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ ႁူမ်ႇလႆႈႁိူတ်ႇ ႁၢင်ႈလႆႈႁႅင်ႈလူး မီးယဝ်ႉၵေႃႈမီးထႅင်ႈ လီယဝ်ႉၵေႃႈလီထႅင်ႈ ၵွပ်ႈပိူဝ်ႈသင်လႃႇ တၢင်းၵျၢင်ႉလီၵမ်လီ ၶေႃႈမၵ်းမၼ်ႈမၼ်ႈၵိုမ်း ဢမ်ႇလိုမ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးလႄႈ သြႃႇသမႃးသၢႆမႁႃႇမဵတ်ႉတႃႇ ၼၼ်ႉၼေႃႈ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ပဵၼ်ၼင်ႇၼႆဢေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈဢေႃႈၼေႃႈ။ မိူၼ်ၼင်ႇမွင်ၵေႃႉ ၵၢမ်ႇၸတႃႇဝႃႇသၼႃႇ ဢမ်ႇပႆႇလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလွင်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်း တႃႇသေႇမဝ်ႇၵႃႇ ပၢႆပေႃးႁူပ်ႉထူပ်းထိုၵ်ႇၺႃး လႆႈသုမ်းၼိူဝ်ႉသုမ်းတူဝ် သုမ်းၽူဝ်သုမ်းမေး သုမ်းဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႄႇတႃယေးၵေႃႈ လႆႈတႅၵ်ႇယၢႆႈယုင်ႈယၢႆႈ ပၢႆပေႃး ၵမ်းၵမ်းၵေႃႈလႆႈပၢႆႈ ၵမ်းၵေႃႉၵေႃႈလႆႈတႅၵ်ႇယၢႆႈ တေႃႇၵၼ်ယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သၢႆၵျၢင်ႉလီၵမ်လီ မႁႃႇမဵတ်ႉတႃႇဢၼ်ဝႃႈၼၼ်ႉ တေပဵၼ်ၽွၼ်းလီ တေႃႇတူဝ်ၽႂ်ၸႂ်မၼ်း ပေႃးႁဝ်းၶႃႈ ၶတ်းၸႂ်ဝိၼ်ဝၢႆႇၼႃႈ ၽုၺ်ႇမၢၵ်ႇႁူဝ်ၸႂ်ႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆး မွင်ၵေႃႉဢၵျူဝ်းၼမ်တွၼ်းၽွၼ်းလီ လိူၼ် 2 လိူၼ် 3 လိူၼ် 6 လိူၼ် ၵေႃႈလႆႈႁၼ်ဢၵျူဝ်းယဝ်ႉ မွင်ၵေႃႉၵေႃႈ ပေႃးလႆႈႁၼ်ဢၵျူဝ်းယဝ်ႉၵေႃႈ ပိူၼ်ႈၵေႃႈဢမ်ႇၽၢမ်ႇဝၢင်း ငဝ်ႈလိူၼ်ၵၢင် လိူၼ်ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႉ ပိူၼ်ႈလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆးတႆႈတႃႇသေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၸိူဝ်းၸႃႉ ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆးတႆႈတႃႇသေႇ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝဵင်းၵုမ်ၵၢမ်ၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၵႂႃႇတၢင်းၸွမ်တွင်း တၢင်းလွႆတဝ်ႇ တေၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သႂ်ႇ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၵႂႃႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈတီႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၵူႈသမ်ႇၵူႈလွင်ႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မႄႈလိမ်း မႄႈတႅင် ပုၵ်ႉၸေႃႇၵူဝ်းၵႂႆႇလႆႈတီႈလဵဝ် တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ပုၵ်ႉၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 10 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တေမီးဝၼ်းၵျႃႇသပတေး ဝၼ်းၽတ်း တီႈ 19 လိူၼ် 10 လွင်ႈ 2 ၶမ်ႈ၊ ၸၼေႇ ဝၼ်းသဝ် တီႈ 21 လိူၼ် 10 လွင်ႈ 4 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 23 လိူၼ် 10 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ တေလီတေၵျႃႉ၊ ဢၢင်ႇၵႃႇ တီႈ 24 လိူၼ် 10 လွင်ႈ 7 ၶမ်ႈ ဝၼ်းၽိတ်ႈ၊ ၵျႃႇသပတေး ဝၼ်းၽတ်း တီႈ 26 လိူၼ် 10 လွင်ႈ 9 ၶမ်ႈ၊ ယဝ်ႉၵေႃႈ ၸၼေႇ ဝၼ်းသဝ် တီႈ 28 လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ၊ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း၊ ယဝ်ႉၵေႃႈ လိူၼ် 10 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်း ၵိၵ်ႉတေလႆႈလပ်း 15 ၶမ်ႈ၊ တေၵႂႃႇသိုဝ်ႉႁူပ်ႉထူပ်းထိုင်ၺႃး လိူၼ် 10 လွင်ႈ 15 ၶမ်ႈ ၺႃးဝၼ်းပုတ်ႉထႁူး ဝၼ်းပုတ်ႉ တီႈ 2 လိူၼ် 10 မႂ်ႇၶိုၼ်ႈ 15 ၶမ်ႈ ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉၼႆႉၵလႃး။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 10 လွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၽုၵ်ႈၼႆႉ ပဵၼ်လိူၼ် 10 မူၼ်း ပွႆးလၢဝ်ဝီႇတဵင်ႇႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး တေမီးပၢင်ပွႆး ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေႉတေႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပီႈၼွင်ႉႁဝ်းၶႃႈၼေႃႈ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇ တီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်းမႃးပိုတ်ႇၽုၺ်ႇ ယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ် ၵွင်းမႆႉႁႆႈ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆး ၼွင်ႉႁွမ် မႄႈထဝ်ႈၵီႇ ယူႇတီႈၼၼ်ႈ မိူဝ်းပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မုင်းပွၵ်ႉ သၼ်ယွမ် သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ် သၢမ်ပူး။ ပေႃးၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ်လွင်ႈ မီးၵျႃႇသပတေး ဝၼ်းၽတ်း တီႈ 19၊ ၸၼေႇ ဝၼ်းသဝ် တီႈ 21၊ တၼင်းလႃႇ ဝၼ်းၸၼ် တီႈ 23၊ ၵျႃႇသပတေး ဝၼ်းၽတ်း တီႈ 26၊ ၸၼေႇ ဝၼ်းသဝ် တီႈ 28၊ တၼင်းလႃႇ ဝၼ်းၸၼ် တီႈ 30 ပဵၼ်ၼင်ႇၼႆၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်လႆႈ။ ဢူဝ်း ၶႃႈႁဝ်းၵူၼ်းလုၵ်ႈဝၼ်း တၼင်းလႃႇ တေလႆႈဝႄႈသီႁင်ၶႃႈလႃႇ ပေႃႈၸေးလေး လႆႈဢေႃႈ။ ၵမ်းတေသပ်းလႅင်းၼႄပၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ တႄႉတႄႉလႆႈ တီႈလဵဝ်ၵူၺ်းၶႃႈ။ တီႈသၢၼ်သူမ်ၸဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢၵ်ႈမေႃပႆ ႁဝ်းၶႃႈပဵၼ်လုၵ်ႈၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ပေႃးၸိူင်ႉၼင်ႇဝႃႈ ဝၼ်းမိူဝ်ႈၼႆႉ ႁဝ်းဢမ်ႇၶုၵ်းၶူၼ်ႉဝူၼ်ႉႁဵတ်းဝႆႉထႃႈ ဝၼ်းမိူဝ်းၼႃႈ ႁဝ်းၵေႃႈဢမ်ႇမီးမၢၵ်ႈမီးတူဝ်တွၼ်းမိူၼ်ၼင်ႇပိူၼ်ႈ။ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈယမ်ႉ ၵူႈသမ်ႇၵူႈလွင်ႈ ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်းၵေႃႈယဝ်ႉ ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇၵေႃႈယဝ်ႉ မၼ်းမီးၶိုၼ်ႈ မၼ်းမီးလူင်း ၵူႈသမ်ႇၵူႈလွင်ႈ။ ပဵၼ်သထေးလႆႈၵိူတ်ႇမႃးၼႂ်းၵႄႈၵၢင် လႆႈၼွၼ်းတဵင်ယူႇၼိူဝ်ၵွင်ငိုၼ်းၵွင်ၶမ်းၵေႃႈယဝ်ႉ ပေႃးႁဝ်းဢမ်ႇႁဵတ်းႁၢင်ႈသၢင်ႈပွင် ဢမ်ႇသိုပ်ႇတေႃႇၵႂႃႇဝၼ်းတၢင်းမိူဝ်းၼႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တၵ်းတေလႆႈမႃးတူၵ်းယၢပ်ႇတူၵ်းၽၢၼ်ၶိုၼ်း။ ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ႁဝ်းၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် လႆႈၸွၼ်ၵိၼ်ၸွၼ်ယူႇ ၶၢတ်ႈၵိၼ်ၶၢတ်ႈယူႇ ၸိူဝ်းၵိၼ်ၸိူဝ်းယူႇသေတႃႉၼႆၵေႃႈ တၢင်းၵျၢမ်ႇမႃႇၶတ်းၸႂ်ႁဝ်းၶႃႈ။ ပေႃးႁဝ်းၶႃႈမီးတၢင်းၵျၢမ်ႇမႃႇၶတ်းၸႂ်သေလႄႈ တၢင်းႁဵတ်းႁၢင်ႈသၢင်ႈပွင် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မၼေႃးၵၢမ်ႇ ပိင်ႇၺႃႇၺၢၼ်ႇႁဝ်းၼၼ်ႉ ပေႃးမၼ်းမူတ်းမၼ်းသႂ် ဝၼ်းၼိုင်ႈၸဝ်ႉၸဝ်ႉ ႁဝ်းၶႃႈၵေႃႈတၵ်းတေလႆႈမီး။ ၵွပ်ႈပိူဝ်ႈႁဝ်းၸႂ်ႉပိင်ႇၺႃႇၺၢၼ်ႇ ၶတ်းၸႂ်ငိူင်ႉဝႄႈတၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈသေလႄႈ ဝိၼ်ႉဝၢႆႇႁႃတၢင်းလီတၢင်းမျၢတ်ႈ ၼင်ႇႁိုဝ်ႁဝ်းႁဵတ်းတေႃႇၵေႃႇမၢၼ် သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိုဝ်ႈၸႂ်ယဝ်ႉ ၶမ်ႈၼႂ်ဢမ်ႇမီးၽႂ်လႂ်ၽၢႆႇလႂ် တႃႇတီႈတေမႃးႁုပ်ႈသိမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဝ်းၶႃႈႁဵတ်းမႃးႁႃလႆႈၶိုၼ်း။ ၵူၺ်းၼႃႇဝႃႈ ပေႃးႁဝ်းၶႃႈၼၼ်ႉ ပႅၵ်ႉသမ်ႉဝႃႈ ၵၢမ်ႇၸတႃႇဝႃႇသၼႃႇႁဝ်းၼၼ်ႉ မၼ်းဢယေးယႂ်ႇၼႃႇ။ ပႅၵ်ႉသမ်ႉဝႃႈ ႁဝ်းမီးပိင်ႇၺႃႇၺၢၼ်ႇ ၶႅၼ်ႇတၢၼ်ႇလႂ် ၶတ်းၸႂ်တၢၼ်ႇလႂ် လီတၢၼ်ႇလႂ် ၵႆႉတၢၼ်ႇလႂ်သေတႃႉၼႆၵေႃႈ ပေႃးၵၢမ်ႇၸတႃႇဝႃႇသၼႃႇႁဝ်း မၼ်းဝဝ်းမၼ်းမွင် တူၵ်းထွင်ႇယူႇၼႂ်းၵႄႈၵၢင်လႂ်ၵေႃႈယဝ်ႉ မၼ်းႁဵတ်းႁႂ်ႈႁဝ်းၼႆႉလႆႈယၢပ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်တီႈႁဝ်းမီးသြႃႇသမႃးတီႈလီလီ မေႃၼပ်ႉယမ်ၵူဝ်းၵႂၢႆး ပိူၼ်ႈၸီႉၼႄပၼ်သဵၼ်ႈတႃႈသၢႆတၢင်း ပိုတ်ႇၽုၺ်ႇၵၢၵ်ႇသေႃးၽၵ်းတူသဵၼ်ႈတၢင်းပၼ်ႁဝ်းယဝ်ႉ တႃႇႁဝ်းတေၸဵဝ်းလႆႈၵႂႃႇထိုင်ယိူင်းမၢႆ မၼ်းၶႅမ်ႉလီၼႃႇ။ ၶိူဝ်းတႆးႁဝ်းထိုင်လႄႇၵၼ်ၼပ်ႉယမ် လိူၼ်မႂ်ႇထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈထိုင်မီးလိူၼ်လပ်း ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽၢၵ်ႇတွၼ်ႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈဝိၼ်ႉဝၢႆႇ ၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ႁႂ်ႈပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ တၢင်းၵျၢင်ႉၵမ်မၼ်း တေၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇၽႂ်မၼ်း ၵမ်းလိုၼ်းသုတ်းမႃး ၼင်ႇႁိုဝ်ပီႈၼွင်ႉတႆး တေလႆႈၶဝ်ႈၵႂႃႇယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ လႆႈယူႇၼိပ်ႉပၢၼ်ႇမိူင်းၵူၼ်း လႆႈမီးၵိၼ်မီးယမ်ႉ မီးၵိၼ်မီးၼုင်ႈ မီးဝႆတၢင်းၵႂႃႇတၢင်းပႆ တဵမ်ထူၼ်ႈၸေႉၸုင်ႇ ဢမ်ႇပၼ်တၢင်းတုၵ်ႉၶ တေႃႇတူဝ်ၸဝ်ႈၵဝ်ႇ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇလုၵ်ႈတေႃႇမေး တေႃႇၼႃႈႁိူၼ်းတႃယေး တေႃႇပေႃႈတေႃႇမႄႈ တေႃႇၺႃႇတိၵႃႇ ၵူၼ်းၼႂ်းဝၢၼ်ႈၼႂ်းမိူင်း ၸေႇတၼႃႇပဵၼ်ၼင်ႇၼႆၶႃႈ။ ၼၼ်ႉၵေႃႈပွင်ႇဝႃႈ ႁဝ်းလႆႈယူႇၼႂ်းၼိပ်ႉပၢၼ်ႇမိူင်းၵူၼ်း ၸေႇတၼႃႇပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ ၵမ်းတေမႃးသိုပ်ႇၽတ်းႁေႃးၼႄပၼ်ၼေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ လွင်ႈမုၼ်တူၼ်ၸႂ်ပၼ် ၼွင်ႉမူၺ်ဢူးၶႃႈၼေႃႈ။ ယွၼ်းသူးထိုင်ၸၢတ်ႈၼႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249။ ၽွင်းၶိုၼ်းလိုၵ်ႉၼႆႉ လိူၼ်လႅင်းၸႅင်ႈသႂ် ဢၼ်ထႅမ်ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်ၸၢႆး လိူၼ်လႅင်းဢူၺ်းၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈလိူၼ်လႅင်း တူၺ်းၶိုၼ်းယၢမ်းၼႆႉ ႁိုင်လိူၼ်ႁိုင်ပီ ၶၢဝ်းယၢမ်း တေဢမ်ႇထႅမ်ၸွႆႈၼၢင်း တႃႇတေႁႂ်ႈတဵမ်ထူၼ်ႈ ၼင်ႇၵၢင်ၸႂ်မီး မိူဝ်ႈယၢမ်းၵႆၸၢႆး ၶၢဝ်းယၢမ်းၸိူင်ႉၼႆ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ။ သူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်း ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸႂ်လိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႇၼၢင်း တူၺ်းၶိုၼ်းယၢမ်းၼႆႉ ယၢၼ်ႁိုင်ၼႆၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တႃႇတေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် ၸူမ်းၸွမ်းပီႈၼွင်ႉလမ်းပုၼ်းလမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈမီးဢလၢင်ႇၵၢၼ်လီ ၵွင်းမူးၵုသူဝ်ႇ ဢၼ်ပၼ်ပဵၼ်ၵူၼ်း ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇ ႁူပ်ႉထူပ်းထိုင်ၺႃး သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ၶိုင်ပွင်ပၼ်ယဝ်ႉ လႆႈၼပ်ႉယမ်ၽိတ်ႈပၢင်း ပုၵ်ႈၸေႃႇမႃးၵူႈၵႆႇ တႆႈတီႈႁိူၼ်းတီႈယေး ႁဵတ်းႁႂ်ႈႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇ လႆႈမီးတႆးၵေႃႉသေလီ ပေႃႈၸေးလေး လႆႈမီးၼႃႈၵၢၼ်လီ ပေႃႈလဵင်ႉတီႈလီၶႃႈ။ ႁဝ်းၶႃႈ ပွင်ႇၸႅင်ႈလႅင်း ၼႂ်းသဵတ်ႈၸႃႇတြႃး မဵတ်ႉတႃႇတြႃး တၢင်းၵျိူဝ်းၸႃး ႁဝ်းၶႃႈ ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး တၢင်းၵျိူဝ်းၸႃး ဢမ်ႇမိူၵ်ႈလိူင်ႇၽိတ်းမၢႆမီႈဝၢၼ်ႈမိူင်းၶႃႈ။ ပၢႆဢမ်ႇပေႃး ႁဝ်းၶႃႈ လႆႈလုၵ်ႈတီႈလီၶႃႈ လႆႈၽူဝ်တီႈလီၶႃႈ လႆႈမေးတီႈလီၶႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ႁဵတ်းႁႂ်ႈႁဝ်းၶႃႈၼႆႉ ပွင်ႇၸႅင်ႈလႅင်း ၼႂ်းလွင်ႈဢေႃးဝႃႇတတြႃးထႅင်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼေႃႈ ပီႈၼွင်ႉတၢင်းမႄႈသၢႆတႃႇၶီႈလဵၵ်းဢေႃႈ။ ပုၵ်ႈၸေႃႇၵူႈၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ တႄႉတႄႉလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင်ၼၼ်ႉၶႃႈ တီႈႁူၺ်ႈၶႆႈသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင် ၸၼ်တဵင်ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇၼႂ်းဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ဝဵင်းၵဵင်းႁၢႆးၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ မႃးတီႈသႅင်ႇ ဢၼ်ၼႆႉၶႃႈၼေႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈပဵၼ်ၵူၼ်းဝၼ်း တၼင်းလႃႇဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတဝ်ႈႁူးၵၢင်ဝၼ်း သိုဝ်ႉၺႃးပွၵ်ႉတဝ်ႈႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းဝၼ်း တၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃးၶီႇၼႄႇ ထူင်ပႅၵ်ႉတိုၵ်းပႅၵ်ႉႁဝ်းၶႃႈၼႄႇ ႁဵတ်းႁၢင်ႈႁဵတ်းၽၢင်ၺႃး ဝၼ်းတၼင်းလႃႇဝၼ်းၸၼ်ၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈသီလႅင် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းလႃႇဝၼ်းၸၼ်ၶႃႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ၼႆႉလႄႇၵၼ်သုင်းသွင်ၸႂ်ႉသီၶဵဝ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တီႈႁွမ်ပွင်းၼမ်လိူင်လႆႈ ဢၼ်ၼႆႉသမ်ႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇၶႃႈ ၼႂ်းၵူၼ်းတၼင်းလႃႇဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူႈၵႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆမႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈၶႃႈ။ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မူၼ်ႈတွၼ်းၸႂ်ပၼ် ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉတၢင်းမႄႈသူၺ်ၶႃႈ ပီႈၼွင်ႉတၢင်းလွႆဝႃႇဝီႇ ပီႈၼွင်ႉႁဝ်းၶႃႈ မႄႈထဝ်ႈပီႇၼေႃႈ ယူႇတၢင်းႁၢင်လူင်ၶႃႈ ၶႂ်ႈထွမ်ႇယိၼ်း ဢၼ်ၼႆႉ ၼမ်ႉၵႂၢမ်းထႅင်ႈပုၵ်ႈၼႆႉၶႃႈ ဢမ်ႇႁၼ်ၵေႃႈၶႂ်ႈႁၼ်ၼႆၶႃႈဝႃႈ။ သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေလႆႈယုမ်ႉယုမ်ႉယၢႆႈယၢႆႈ တေဢမ်ႇလႆႈတႅၵ်ႇယၢႆႈတေႃႇၵၼ် လွမ်မူၼ်ႈတွၼ်းၸႂ် ႁၵ်ႉၵၼ်ပႅင်းၵၼ် ဢဝ်တၢင်းမဵတ်ႉတႃႇဢီးလူ ယူႇလူၺ်ႈၵၼ်ၵႂႃႇၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမႂ်းၵူၼ်းလဝ်ႈၸႂ်ဢွၼ်ႇၼမ်။ လွင်ႈမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမႂ်းၵူၼ်းလဝ်ႈၸႂ်ဢွၼ်ႇၼမ်။ လွင်ႈမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ပီႈၼွင်ႉတၢင်းမႄႈထႃႉ ပီႈၼွင်ႉတၢင်းလမ်းပၢင်း။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇ တီႈသႅင်ႇမႄႈပႃႈမႃးလီး ၸွင်ႇပိူၼ်ႈၽုၺ်ႇၶႃႈ ၽုၺ်ႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈလၢႆႈၵၼ်ၶႃႈ ၵေႃႉၼိုင်ႈၵႂႃႇၵျွင်း ၵေႃႉၼိုင်ႈၵေႃႈၽုၺ်ႇသႅင်ႇ ပဵၼ်ၼင်ႇၼႆၶႃႈ။ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇမႄႈထႃႉ ပီႈၼွင်ႉႁဝ်းၶႃႈ။ တၢင်းႁၢင်ႈၶျတ်းၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ။ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇ တေၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇ တေလႆႈၵႂႃႇဝႆႈၽြႃး တေၵႂႃႇၵဵဝ်ႇၸႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ဝႆႈၽြႃး ၶဝ်ႈၵမ်ႇမထၢၼ်း ဢူဝ်း သႃႇထု ဢၼုမေႃးတၼႃႇ လႆႈလီၼႃႇၶႃႈၼေႃႈ။ မႄႈပႃႈဝၼ်းၼႃး ဢမ်ႇၸႂ်ႈပိၵ်ႉၶႃႈၼေႃႈ။ တေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈၼႃႈ။ မၼ်းမီးႁႃႈလုၵ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ၸပ်းတၢင်းလူင်ၼႆႉ ၵႂႃႇတၢင်းၼႂ်းသုတ်း ပီႈၼွင်ႉႁဝ်းၶႃႈ တီႈလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃႇ ဝၼ်းၵၢၼ်း တီႈ 17 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 10 မူၼ်း လၢဝ်ဝီႇတဵင်ႇ ပွႆးသွမ်းတေႃႇလူင် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပႂ်ႉထႃႈ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ႁဝ်းၶႃႈၸွႆႈၵၼ် ၽိတ်ႈပၢင်းဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ၵဵဝ်ႇၸႃးဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၼႂ်းလိၵ်ႈမၢႆလၢႆးၶၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ၼၼ်ႉၼႃႇ တီႈႁဝ်းပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၼေႃႈ။ တၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွင်မႆႇ လၢႆးၶႃႈ မိူင်းၵိုင်ၶႃႈ မႃးပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ်မိူင်းၶႄႇ မႃးပုၵ်ႈၸေႃႇၼႂ်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ ပီမီးတူဝ်ယႂ်ႇယႂ်ႇသွင်တူဝ်။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ႁူပ်ႉထူပ်းၺႃးလိူၼ် 10 မူၼ်း ပွႆးလႃႇဝီႇတဵင်ႇပႃး ၼႂ်းဝၼ်းမိူဝ်ႈၽုၵ်ႈ ပၢႆပေႃးပဵၼ်ဝၼ်းၵဝ်ႈၵွင်ပႃးထႅင်ႈ ဢလူဝ်းလူဝ်းလူဝ်း။ ၽႂ်လႂ်တေၸႃႉႁဵတ်းႁႅၵ်ႈၵေႃႈ တၢင်ႇပုၵ်ႈတၢင်ႇလႆႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉ မင်ႇၵလႃႇၽွၼ်းလီ တေမျၢတ်ႈတေထွၵ်ႈမျွၵ်ႈပၼ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈယူႇလီမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီၸေးၼမ်လိူင်ၶေႃး ယွၼ်းသူးတွင်းထိုင် ႁဝ်းၶႃႈတေလႆႈႁပ်ႉၶၢမ်ႇၸႂ်ႉၸၢမ်ႇဢဝ် ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ဝၼ်းၵဝ်ႈၵွင်မိူဝ်ႈၽုၵ်ႈၼၼ်ႉ ပိူၼ်ႈလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၸဝ်ႈတီႈ ၵူၺ်းၼႃႇ တၢင်ႇသွမ်းတေႃႇ ႁဝ်းတေလႆႈတၢင်ႇၼေႃႈ။ ပၢႆပေႃးသွမ်းတေႃႇလႃႇဝီႇတဵင်ႇ သွမ်းတေႃႇလူင်ထႅင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၼုင်ႈၶူဝ်းလဵင်းမႂ်ႇ ဢမ်ႇပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း ဢမ်ႇပႆႇလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈႁဵတ်းႁႅၵ်ႈ ၶႅမ်ႉလီၼႃႇ တေၸႃႉဢဝ်ၸၢင်ႉမႃႉဝူဝ်းၵႂၢႆး ၶဝ်ႈၶွၵ်ႈၶဝ်ႈလဝ်ႈၵေႃႈၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ၼႂ်းၶွၵ်ႈၼႂ်းလဝ်ႈပႃး ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ပိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇထႅင်ႈ သူးတွင်းထိုင်ၶႃႈၼႃႈ။ ၸိူဝ်းၸႃႉမီးလွင်ႈၶေႉလွင်ႈၶဵင်ႇၼေႃႈ လွင်ႈၽုၵ်ႇသွမ်းဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း 16 လႅမ်ႈပႃး ပၢႆပေႃး ဢလူဝ်းလူဝ်း မိူဝ်ႈၽုၵ်ႈၼႆႉ ပဵၼ်ဝၼ်းၵဝ်ႈၵွင်ယဝ်ႉ ပၢႆဢမ်ႇပေႃး မႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီး မႃးၵူဝ်းၵႂၢႆႇ ဢၵျူဝ်းၼမ်ႉတွၼ်း ယူႇသုင်ၼႃႇ မိူၼ်ၼင်ႇထီးယူႇၼိူဝ်တီႈသုင်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ်ႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ႁဝ်းပဵၼ်ၽူႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ်ၼႃႈမိူင်း ပူႇၵႄႇပူႇၵၢင်ႉ ဢုၵ်ႉၵထဝႃႇၸႃႇ ၸိူဝ်းၼႆႉ ၼင်ႇႁိုဝ်ၵုင်ႇမုၼ်ႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁဝ်းႁဵတ်းႁၢင်ႈသၢင်ႈပွင် ၶိုင်ပွင် ၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ်ႁဝ်း ႁႂ်ႈတူဝ်းတွၼ်းၵႂႃႇၼႃႈ ၶႅမ်ႉလီၼႃႇၶႃႈ။ သၢႆၶူၼ်ႁူဝ်ၵေႃႈ လႆႈလီဢေႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉတေဢၢပ်ႇၼမ်ႉမႄႈပီၵေႃႈ ႁႂ်ႈလိူၼ်ထွင်ႇၺႃး ၼႂ်းၼမ်ႉပုင်ႇၼမ်ႉၶွင် ၵွၵ်းငိုၼ်းၵွၵ်းၶမ်းႁဝ်း ၸင်ႇၵွႆႈဢၢပ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ႁိူၼ်းယူႇၵႆၵႄႈၼမ်ႉ မၼ်းတေမီးတၢင်းဢၼ်ႇတရႄႇၼႆၵေႃႈ ႁဝ်းၵေႃႈဢမ်ႇလီလူင်းၵႂႃႇၼေႃႈ။ ႁဝ်းၵေႃႈသႂ်ႇၼမ်ႉပုင်ႇၼမ်ႉၶွင် ဢၢပ်ႇတီႈႁိူၼ်းၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ ဢၢပ်ႇၼမ်ႉမႄႈပီ ၶွင်လိူၼ် 10 ပီႈၼွင်ႉတႆးႁဝ်း။ ၵူၺ်းၼႃႇဝႃႈ တေဢမ်ႇလီၵၢတ်ႈလီၵျႃႉ တႃႇတီႈတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ မိူဝ်ႈၽုၵ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၶႅၼ်းတေႃႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈ ၽိတ်ႈပၢင်း ပုၵ်ႉၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်း ပုၵ်ႉၸေႃႇ မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ တီႈလႆႈယွၼ်းသူးတွင်းထိုင်ၵၼ်သေလႄႈ တဵဝ်းၼႆႉၵႂႃႇၼႃႈ တင်းၽူဝ်တင်းမေး လႆႈပဵၼ်ၶိင်းသထေး ၼၢႆးသထေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈမႂ်ႇၶိုၼ်ႈယႂ်ႇ တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ်၊ ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၶေႃပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ႁိုင်ၼၼ်ႉၵေႃႈ ႁႂ်ႈယႃႇလိုမ်းၵၼ်။ ႁၼ်ၸႂ်ဝၢၼ်ႁႃႉ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ၶေႃပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ်။